မႂ်ႇသုင်ပီႈၼွင်ႉ ၸိူဝ်းပၼ်ႁႅင်း ၶွင်ၶၢဝ်ႇသဵင်ဢိၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 30 လိူၼ် ပီ 2025 မီးတၢင်းသိုဝ်ႇႁူဝ်ၶေႃႈၶၢဝ်ႇ ၼႂ်းၸႄႈဝဵင်းၼွင်ၶဵဝ် သင်ဝႃႈ TNLA ၶဝ်ႁၼ်ၵူၼ်းမိူင်းၸဝ်ႈၽူင်း ပေႃးဝႃႈၼႆၸိုင် တေၺႃးတၢမ်ႇငိုၼ်း 10 သႅၼ် ၼႂ်းၶွၵ်ႈ 2 ပီ။ ၼႃႈတီႈၵုမ်းၵမ် TNLA ၼႂ်းၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇ သင်ဝႃႈမီးၵူၼ်းမိူင်း ၼႂ်းပိုၼ်ႉတီႈၸဝ်ႈၽူင်း ပေႃးဝႃႈၼႆၸိုင် ပေႃး TNLA ၶဝ်ႁၼ်ထူပ်းၺႃး တေၺႃးတၢမ်ႇငိုၼ်း 10 သႅၼ် ၼႂ်းၶွၵ်ႈ 2 ပီ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄဝႃႈ ၼႂ်းဝူင်ႈလိုၼ်းသုတ်း 3 လိူၼ် ပီ 2025 ၼႆႉ ၼႃႈတီႈၵုမ်းၵမ် TNLA ၼႂ်းၸႄႈဝဵင်းၼွင်ၶဵဝ် ၸွမ်းလၵ်းၾႆး ၸွမ်းၽႃဢုတ်ႇၸိူဝ်းၼၼ်ႉ လႆႈႁၼ်ၶဝ်တႅမ်ႈလိၵ်ႈဝႆႉမၢႆလႅင် သင်ဝႃႈမီးၵူၼ်းၸႂ်ႉတိုဝ်းၽူင်း ပေႃးဝႃႈၼႆၸိုင် တေၺႃးတၢမ်ႇငိုၼ်း 10 သႅၼ် ၼႂ်းၶွၵ်ႈ 2 ပီ ဝႃႈၼႆ။ တၢင်းဝၢၼ်ႈၵျေႃႉၵျႃးၼၼ်ႉတႄႉ မီးလႅင်းၽူင်းယူႇသေတႃႉၵေႃႈ ၵူၺ်းၵႃႈ ဢမ်ႇႁတ်းၵႂႃႇသိုပ်ႇၽူင်းယဝ်ႉ။ ယွၼ်ႉပိူဝ်ႈဝႃႈ TNLA ၶဝ် မႃးတႅမ်ႈလိၵ်ႈပၢႆႉဝႆႉ ၸွမ်းလၵ်းၾႆး ၸွမ်းၽႃဢုတ်ႇၸိူဝ်းၼၼ်ႉ သင်ဝႃႈႁၼ်ၵူၼ်းၸႂ်ႉတိုဝ်းၽူင်း တေၺႃးတၢမ်ႇငိုၼ်း 10 သႅၼ် ၼႂ်းၶွၵ်ႈ 2 ပီ။ လိူဝ်ၼၼ်ႉဢမ်ႇၵႃး ၼႂ်းဝဵင်းၸိူဝ်းၼၼ်ႉၵေႃႈ ၸွမ်းလၵ်းၾႆးလႄႈ ၸွမ်းၽႃဢုတ်ႇၸိူဝ်းၼၼ်ႉ လႆႈႁၼ်ၶဝ်ၼႄဝႆႉ တင်းၼမ်တင်းလၢႆ ဢမ်ႇႁတ်းၵႂႃႇၸႂ်ႉၽူင်းယဝ်ႉၶႃႈ။ ၵူၼ်းၸႄႈဝဵင်းၼွင်ၶဵဝ် ၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၵူၼ်းမိူင်းပိုၼ်ႉတီႈ လၢတ်ႈၼႄဝႃႈ ဝၢၼ်ႈၵျေႃႉၵျၢၼ်း ဢၼ်ယၢၼ်ၵႆၵၼ်တင်း ၸႄႈဝဵင်းၼွင်ၶဵဝ် 4 လၵ်းပၢႆၼၼ်ႉ တီႈၼႆႈမီးလႅင်းၽူင်းလႄႈ ပိူၼ်ႈဢွၼ်ၵၼ်မႃးသိုပ်ႇၽူင်း ၽၢႆႇ TNLA ၶဝ်လႆႈတႅမ်ႈလိၵ်ႈ မႃးၼႄဝႆႉယဝ်ႉ ဝႃႈၼႆ။ ၵဵဝ်ႇၵပ်းလိၵ်ႈႁႄႉႁၢမ်ႈ ၵၢၼ်ၸႂ်ႉတိုဝ်းၽူင်း ၼႂ်းၸႄႈဝဵင်းၼွင်ၶဵဝ်ၸိူဝ်းၼႆႉ ၽူႈမီးပုၼ်ႈၽွၼ်း သိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ် တွင်ႈထၢမ်တူၺ်း ၽူႈၶၢၼ်ပၢၵ်ႇ လူႇယီႇဢူး ယူႇၵေႃႈ ဢမ်ႇလႆႈတွပ်ႇၶိုၼ်း ဝႃႈၼႆ။ ဝၼ်းထီႉ 16၊ 3 လိူၼ် ပီ 2025 ဝၢႆးသေ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ် မႃးပွႆႇမၢၵ်ႇ ၵႂႃႇတီႈတိုၵ်းလိၵ်ႈၸိုင်ႈ ရတၼႃႇပရိယတ်ႉတိၼၼ်ႉယဝ်ႉ ၶိုၼ်းပိုတ်ႇပၼ်လႅင်းၽူင်းၵမ်းၼိုင်ႈ။ ယွၼ်ႉပိူဝ်ႈဝႃႈ မီးလွင်ႈၵပ်းသိုပ်ႇၵၼ် တင်းၶွင်ႇသီႇသိုၵ်းမၢၼ်ႈ ၵၢၼ်သိုဝ်ႇၶၢဝ်ႇၸိူဝ်းၼႆႉလႄႈ ၸင်ႇလႆႈၶိုၼ်းပိၵ်ႉၵႂႃႇယဝ်ႉ ဝႃႈၼႆ။ ဝၢႆးလင်မႃး ယွၼ်ႉပိူဝ်ႈဝႃႈ TNLA ၶဝ် ၵူဝ်တပ်ႉၵၢင်ႁၢဝ် ၶွင်ႇသီႇသိုၵ်းမၢၼ်ႈၶဝ် မႃးပွႆႇမၢၵ်ႇသႂ်ႇ ၼႂ်းပိုၼ်ႉတီႈၸိူဝ်းၼႆႉလႄႈ ၸင်ႇႁႄႉႁၢမ်ႈၵၢၼ်ၸႂ်ႉတိုဝ်းၽူင်း ႁၢဝ်ႈႁၢဝ်ႈႁႅင်းႁႅင်းယူႇယဝ်ႉ။ ၼႂ်းပိုၼ်ႉတီႈၸိူဝ်းၼႆႉ ယွၼ်ႉပိူဝ်ႈဝႃႈ မီးၵၢၼ်ၸႂ်ႉသတႃးလိင်ႉ မီးလႅင်းၼႅတ်ႉ လႅင်းၽူင်းလႄႈ တွၼ်ႈတႃႇတေၵႂႃႇၸႂ်ႉတိုဝ်းၸိူဝ်းၼႆႉၵေႃႈ ၶႂ်ႈမီးတၢင်းယၢပ်ႇယူႇ ဝႃႈၼင်ႇၼႆ။ ၵူၼ်းမိူင်းၼႂ်းပိုၼ်ႉတီႈၸိူဝ်းၼႆႉ တွၼ်ႈတႃႇတေသိုပ်ႇၽူင်း လႆႈဢွၵ်ႇၵႂႃႇၼွၵ်ႈဝၢၼ်ႈၼွၵ်ႈဝဵင်းသေ ၸင်ႇလႆႈၵႂႃႇသိုပ်ႇ။ ယွၼ်ႉပိူဝ်ႈဝႃႈ ၸွမ်းတႃႈၸွမ်းတၢင်းၸိူဝ်းၼၼ်ႉၵေႃႈ သမ်ႉမီးၽေးတင်းၼမ် ဢမ်ႇမီးလွင်ႈႁူမ်ႇလူမ်ႈ။ ယွၼ်ႉပိူဝ်ႈဝႃႈ ၵမ်ႈၽွင်ႈ လုၵ်ႈလၢင်းယူႇတၢင်ႇဝၢၼ်ႈတၢင်ႇမိူင်းသေ တေသူင်ႇမႃးငိုၼ်းၸိူဝ်းၼၼ်ႉၵေႃႈ သမ်ႉၶႂ်ႈယၢပ်ႇဝႆႉလႄႈ တွၼ်ႈတႃႇတေၵႂႃႇၵပ်းသိုပ်ႇၶဝ်ၸိူဝ်းၼၼ်ႉၵေႃႈ လႆႈမႆႈၸႂ်ယူႇယဝ်ႉ ဝႃႈၼႆ။ ၵူၼ်းမိူင်းၼွင်ၶဵဝ် ၵေႃႉၼိုင်ႈ လၢတ်ႈၼႄဝႃႈ ဢၼ်ၵႂႃႇၸွမ်းတႃႈၸွမ်းတၢင်းၸိူဝ်းၼၼ်ႉၵေႃႈ ဢမ်ႇႁတ်းဢဝ်ဢွၵ်ႇၽူင်းယဝ်ႉ။ သင်ဝႃႈၶဝ်ၸႅတ်ႈႁၼ်ၺႃးၼႆၵေႃႈ သမ်ႉတေၺႃးတူၵ်းၶွၵ်ႈ ဝႃႈၼႆ။ ၵူၼ်းၸိူဝ်းၺႃးတူၵ်းၶွၵ်ႈ ယွၼ်ႉမၼ်းတႄႉ ပႆႇႁၼ်ၽႂ် ဝႃႈၼႆ။ ၼႂ်းဝူင်ႈထီႉ 1 လိူၼ်ၾႅပ်ႇဝႃႇရီႇ ပီ 2025 ၼႂ်းၸႄႈဝဵင်းသီႇပေႃႉ ၼႃႈတီႈၵုမ်းၵမ် TNLA ၶဝ် မီးၵၢၼ်ႁႄႉႁၢမ်ႈၸႂ်ႉတိုဝ်းၽူင်း တီႈဝၢၼ်ႈၸၢမ်ၽိူၵ်ႇၸိူဝ်းၼၼ်ႉ လႄႈ ဢၼ်ၽၢႆႇ TNLA ၶဝ် ၵႂႃႇၺွပ်းၵူၼ်းမိူင်းၼႂ်းပိုၼ်ႉတီႈ ပႃးၸဵမ်ၸွမ်းတႃႈၸွမ်းတၢင်း ပႃးၸဵမ်ၵူၼ်းလႄႈၽူင်း ႁွတ်ႈထိုင်တီႈႁိူၼ်းတီႈယေးထႅင်ႈလူးၵွၼ်ႇ ဝႃႈၼႆ။ ပဵၼ်သမ်ႉဝႃႈ ၵူၼ်းမိူင်းၼႂ်းပိုၼ်ႉတီႈ မႃးလၢတ်ႈၼႄတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈ ၼင်ႇၼႆသေတႃႉၵေႃႈ ၽၢႆႇ TNLA ၶဝ် ဢွၵ်ႇမႃးၵႄႈတူဝ်ၶိုၼ်းဝႃႈ ဢမ်ႇၸႂ်ႈၶၢဝ်ႇဢၼ်တႄႉမၼ်း ဝႃႈၼႆ။ ၶၢဝ်ႇၼႆႉ ဢွၵ်ႇမႃးတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇငၢဝ်းၶႃႈ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸိူဝ်းသူင်ထွမ်ႇၶၢဝ်ႇငၢဝ်းၶႃႈတင်းသဵင်ႈ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မင်ႇၵလႃႇ တဵမ်ထူၼ်ႈၽႂ်မၼ်းသေၵမ်း။ ယႃႇပေလိုမ်းတိတ်းတၢမ်း ၶွင်ၶၢဝ်ႇသဵင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။